ပေႃးႁဝ်းတေမႃးတူၺ်း ၵဝ်ႉငဝ်ႈ တႃႇတေပဵၼ်မႃး သိုၵ်းပိုၼ်းရတ်ႉသျႃး ဢၼ်ဝႃႈၼၼ်ႉ ႁဝ်းၵေႃႈတေလႆႈမုင်ႈႁၼ်ဝႃႈ တႃႇတေပဵၼ်ၸိုင်ႈမိူင်းရတ်ႉသျႃးမႃးၼႆႉ လႆႈႁူပ်ႉလွင်ႈတၢင်းမႆႈလႄႈ လွင်ႈတၢင်းၵတ်း ႁၢၼ်ႉတေႃႇမႃးထိုင်ဝၼ်းမိူဝ်ႈၼႆႉ။ သူလႄႈႁဝ်းၵေႃႈတေႁူပ်ႉႁၼ်ဝႃႈ မၼ်းဢမ်ႇငၢႆႈငၢႆႈတႄႉၶႃႈၼေႃႈ။ ၵဝ်ႉငဝ်ႈသိုၵ်းပိုၼ်းရတ်ႉသျႃးၶဝ် တေပဵၼ်ၸိူင်ႉၼင်ႇႁိုဝ် ဢၼ်ဝႃႈၼၼ်ႉ ဝၼ်းမိူဝ်ႈၼႆႉ ၶႃႈႁဝ်းတေဢွၼ်ဢူၺ်းၵေႃႉႁဝ်းၶဝ် ၵႂႃႇလဵပ်ႈႁဵၼ်းၸွမ်းၵၼ်ဢေႃႈ။ လွင်ႈတၢင်းတႄႉမီးယူႇဝႃႈ သင်ၸိူဝ်ႉဝႃႈလၢတ်ႈထိုင်ရတ်ႉသျႃးၼႆၸိုင် ပေႃးဢမ်ႇလၢတ်ႈထိုင်ၸၢဝ်းသလၢပ်ႉၼႆ မၼ်းဢမ်ႇယဝ်ႉၶႃႈ။ ၵဝ်ႉငဝ်ႈပိုၼ်ႉထၢၼ် မိူဝ်ႈၽွင်းယၢမ်း ၸၢဝ်းသလၢပ်ႉ ၽၢႆႇတၢင်းဢွၵ်ႇ တႄႇတင်ႈဝၢၼ်ႈမိူင်း ၽေႃႇသႅင် ၾႃႉလူင်ၶျဵပ်ႉလုတ်ႉၼၼ်ႉ ယဝ်ႉၵေႃႈႁပ်ႉဢဝ်သႃႇသၼႃႇၶရိတ်ႉ ၵႃႈတီႈၾႃႉလူင် ၸဝ်ႈႁေႃသႅင် ပၢႆးသဵၼ်ႈထၢႆး မိူဝ်ႈၽွင်းယၢမ်းမွၵ်ႈ ပီၶရိတ်ႉ 988။ ဝၢႆးလင်သေၼၼ်ႉ မိူဝ်ႈလိူၼ်ထီႉ 5 ပီၶရိတ်ႉ 1240 ဢႃႇၼႃႇၸၵ်ႉရုတ်ႉ ဢၼ်ယိင်ႈယႂ်ႇ လႆႈလူႉၵူၼ်ႇပင်းလူၺ်ႈ ႁိၵ်ႈႁွႆး ၾႃႉလူင်ၸဝ်ႈႁေႃသႅင် မွင်ႇၵူဝ်ႇလီးယႃး ဢၼ်ယိင်ႈယႂ်ႇ ၶဝ်ႈတိုၵ်းသိမ်းဢဝ် ဢႃႇၼႃႇၸၵ်ႉရုတ်ႉ ထိုင်တီႈပေႃးလူမ်ႉ လူႉလႅဝ်ၵူၼ်ႇပင်းၵႂႃႇၶႃႈယဝ်ႉ။ ဝၢႆးလင်သေ ၸူဝ်ႈႁုပ်ႈႁူဝ်ပၢၵ်ႇ ၶရိတ်ႉထီႉ 13 ၵႃႈတီႈဝဵင်းမွတ်ႉသၵူဝ်ႇ လႆႈၶိုၼ်းတႄႇတင်ႈဝၢၼ်ႈမိူင်း ပူၵ်းပွင်လႄႈမူၼ်ႉမႄး ၽိင်ႈငႄႈလႄႈၽိင်ႈထုင်း ၵမ်းမိတ်ႈၵမ်းမွတ်ႇသေ ႁၢၼ်ႉတေႃႇမႃးထိုင် ၸူဝ်ႈႁုပ်ႈႁူဝ်ပၢၵ်ႇ ပီၶရိတ်ႉထီႉ 15 ၸႄႈမိူင်းမွတ်ႉသၵူဝ်ႇ လႆႈပဵၼ်ယႂ်ႇၼႂ်း ၾႃႉလူင်ႁေႃသႅင် မိူင်းရတ်ႉသျႃး လႆႈၶႂၢၵ်ႈဢဝ်ၼႃႈလိၼ် ၵႂၢင်ႈႁၢၼ်ႉတေႃႇထိုင်ပူဝ်ႇလႅၼ်ႇပုၼ်ႉ ၽၢႆႇတၢင်းၵၢင်ဝၼ်းဢွၵ်ႇ ႁၢၼ်ႉတေႃႇထိုင် မႁႃႇပၢင်ႇလၢႆႇပႄႇသိၾိၵ်ႉ တေႃႇမႃးႁွတ်ႈၵၢပ်ႈပၢၼ် ၸဝ်ႈၾႃႉသႃႇ ဢီႇဝၢၼ်ႇထူၼ်ႈသၢမ် မိူဝ်ႈၽွင်းယၢမ်းပီၶရိတ်ႉ 1480 ၼၼ်ႉ မၼ်းၸဝ်ႈလႆႈၵိုတ်းယိုတ်းပႅတ်ႈ လွင်ႈဢၼ်ပဵၼ်မိူင်းၵမ်ႉၸွႆႈ မွင်ႇၵူဝ်ႇလီး ယဝ်ႉၵေႃႈသိုပ်ႇမႃး ပိုၼ်ၽၢဝ်ႇလွတ်ႈလႅဝ်းသဝ်းၶေႃ ဢမ်ႇပဵၼ်ၶႃႈၽၢႆႇတႂ်ႈမိူင်းမွင်ႇၵူဝ်ႇလီးယႃးၶဝ် တင်ႈတႄႇဢဝ်ၼႆႉၵႂႃႇသိုပ်ႇဝၼ်းတၢင်းၼႃႈ။ ဝၢႆးလင်သေ လႆႈၶဝ်ႈႁူမ်ႈပၢင်တိုၵ်း သိုၵ်းလုမ်ႈၾႃႉပွၵ်ႈထီႉၼိုင်ႈ ယွၼ်ႉပိူဝ်ႈဝႃႈ ၽွၼ်းတုမ်ႉယွၼ်ႈသိုၵ်းလုမ်ႈၾႃႉၼၼ်ႉလႄႈ ႁဵတ်းႁႂ်ႈရတ်ႉသျႃးလႆႈႁူပ်ႉပၼ်ႁႃ မိူၼ်ၸိူင်ႉၼင်ႇမုၼ်းလႅင်းၶိုၼ်ႈယႂ်ႇ ၵႂႃႇဝၼ်းတၢင်းၼႃႈ တႃႇပူၵ်းပွင်ရတ်ႉသျႃးႁႂ်ႈပဵၼ်ၸိုင်ႈမိူင်း ႁဵတ်းဢွၵ်ႇၶိူင်ႈၸႂ်ႉၶူဝ်းတိုဝ်း ၵူႈပၢႆးပၢႆး ၵူႈသႅၼ်းသႅၼ်း ပုၼ်ႈတႃႇပူၵ်းပွင် ၽဝႃႉၵူၼ်းမိူင်း ႁႂ်ႈပေႃးလီသေၵဝ်ႇၼၼ်ႉ။ ယွၼ်ႉပိူဝ်ႈဝႃႈ ၶိင်ႇၶၢဝ်းယၢမ်းၼၼ်ႉ ၵူၼ်းဝၢၼ်ႈၵူၼ်းမိူင်းရတ်ႉသျႃး လႆႈတူၵ်းယၢၵ်ႈတူၵ်းၽၢၼ် ယွၼ်ႉပိူဝ်ႈၽေးသိုၵ်းၽေးသိူဝ်လႄႈ ပၢႆးမၢၵ်ႈမီးရတ်ႉသျႃး ထိုင်တီႈဝႃႈပဵၼ်ၶိင်ႇၶၢဝ်းတီႈဢၼ်ဝၢင်ႇဝိူဝ်ႈတႄႉတႄႉ။ ယွၼ်ႉပိူဝ်ႈဝႃႈ ၽွၼ်းတုမ်ႉယွၼ်ႈပၢင်တိုၵ်းသိုၵ်းလုမ်ႈၾႃႉၼၼ်ႉၵေႃႈႁင်းမၼ်း။ ဝၢႆးလင်သေၼၼ်ႉ ဢမ်ႇပေႃးႁိုင် ၵမ်းလိုၼ်းသုတ်း မုၵ်ႉၸုမ်းၶွမ်ႇမိဝ်ႇၼိတ်ႉ ၶဝ်ၸင်ႇလႆႈလုၵ်ႉၽိုၼ်ႉသေ ပုတ်ႈဢဝ်ဢမ်ႇၼၢတ်ႈ မိူဝ်ႈပီၶရိတ်ႉ 1917 ႁၢၼ်ႉတေႃႇ 1923 ယဝ်ႉၵေႃႈပူၵ်းတင်ႈ ႁူမ်ႈၵၼ်ယူႇ ၸိုင်ႈမိူင်းသူဝ်ႇဝဵတ်ႉ တေလႆႈဝႃႈပဵၼ်ၸိုင်ႈမိူင်းဢွၼ်တၢင်းသုတ်း ၼႂ်းလုၵ်ႈလုမ်ႈၾႃႉႁဝ်းၼႆႉ ဢၼ်ဢုပ်ႉပိူင်ႇၸိုင်ႈမိူင်းလူၺ်ႈ သဵၼ်ႈတၢင်းၶွမ်ႇမိဝ်ႇၼိတ်ႉ။ ဝၢႆးလင်သေ ပၢင်တိုၵ်းသိုၵ်းလုမ်ႈၾႃႉပွၵ်ႈထီႉသွင်ၼၼ်ႉ ၸိုင်ႈမိူင်းသူဝ်ႇဝဵတ်ႉ ၸင်ႇလႆႈသိုပ်ႇယၢင်ႈမႃး ပဵၼ်ၸိုင်ႈမိူင်းမႁႃႇဢမ်ႇၼၢတ်ႈ လုၵ်ႈလုမ်ႈၾႃႉ ပဵင်းၵၼ်တင်း ၸိုင်ႈမိူင်းလူင်ဢမေႇရိၵၢၼ်ႇ ၼႂ်းၵၢပ်ႈပၢၼ်ပၢင်တိုၵ်းသိုၵ်းယဵၼ် ၵႃႈတီႈၼႂ်းၵၢပ်ႈပၢၼ်ၼၼ်ႉ မိူဝ်ႈၽွင်းယၢမ်းၶိင်ႇၶၢဝ်းယၢမ်းၼၼ်ႉ သဵၼ်ႈတၢင်းလွၵ်းလၢႆး ယူႇႁူမ်ႈၵၼ် သူဝ်ႇဝဵတ်ႉ ၸင်ႇလႆႈမုင်ႈၼႃႈပူၵ်းပွင် ႁႄႉၵင်ႈၸိုင်ႈမိူင်း ပူၵ်းပွင်ၽၢႆႇၶိူင်ႈၸႂ်ႉတၢင်းတိုဝ်း ယဝ်ႉၵေႃႈပူၵ်းပွင်တပ်ႉသိုၵ်း ၼင်ႇယိင်ႈယိင်ႈယႂ်ႇယႂ်ႇလႄႈ ၸင်ႇလႆႈမႃးတုမ်ႉယွၼ်ႈပၢႆးမၢၵ်ႈမီး ႁဵတ်းႁႂ်ႈပၢႆးမၢၵ်ႈမီးၸိုင်ႈမိူင်းသူဝ်ႇဝဵတ်ႉၼၼ်ႉ တူၵ်းတႅမ်ႇႁၢဝ်ႈႁႅင်းတႄႉတႄႉ။ သိုပ်ႇမႃးႁွတ်ႈထိုင်ၵၢပ်ႈပၢၼ် မီႇႁႃႇဢီႇ ၵေႃႇပႃႇၶျွပ်ႉ လႆႈၶိုၼ်ႈမႃးပဵၼ်ၽူႈၼမ်းၸိုင်ႈ ယဝ်ႉၼၼ်ႉ ၶဝ်ၸင်ႇလႆႈမႃးပူၵ်းပွင်လႄႈမူၼ်ႉမႄး ၵူႈၸိူဝ်ႉၵူႈလွင်ႈ ႁၢၼ်ႉတေႃႇထိုင် ယူႇႁူမ်ႈၵၼ်ၸိုင်ႈမိူင်းသူဝ်ႇဝဵတ်ႉ လႆႈလူမ်ႉလူႉလႅဝ်ၵူၼ်ႇပင်း မိူဝ်ႈပီၶရိတ်ႉ 1991 ႁဵတ်းႁႂ်ႈလၢႆလၢႆၸႄႈမိူင်း ၵႃႈတီႈၼႂ်းၸိုင်ႈမိူင်းသူဝ်ႇဝဵတ်ႉၼၼ်ႉ ၽၢတ်ႇယၢၼ်ဢွၵ်ႇ ပူၵ်းတင်ႈၸိုင်ႈမိူင်းမႂ်ႇ လွတ်ႈလႅဝ်းသဝ်းၶေႃ ဢၼ်မိူၼ်ၸိူင်ႉၼင်ႇ ၼိုင်ႈ ဢႃႇမီႇၼေႇ၊ သွင် ဢႃႇသိူဝ်ႇပၢႆႇၸၢၼ်ႇ၊ သၢမ် ပႄႇလူဝ်ႇရတ်ႉသျေး၊ သီႇ ဢႅတ်ႉတူဝ်ႇၼေႇ ၼႆႉပႆႇပဵၼ်တီႈယွမ်းႁပ်ႉၼႂ်းၸိူဝ်ႉၸၢတ်ႈလုမ်ႈၾႃႉ၊ ႁႃႈ ၵျေႃႇၵျေႇ၊ ႁူၵ်း ၶႃႇသၵ်ႉသထၢၼ်ႇ၊ ၸဵတ်း ၶိူဝ်ႇၵီႇသေႇ၊ ပႅတ်ႇ လၢတ်ႉဝေး ဢမ်ႇပဵၼ်တီႈယွမ်းႁပ်ႉၼႂ်းလုမ်ႈၾႃႉ၊ ၵဝ်ႈ လီႇထူဝ်ႇၼေႇ ဢမ်ႇပဵၼ်တီႈယွမ်းႁပ်ႉၼႂ်းလုမ်ႈၾႃႉ၊ 10 မူဝ်ႇတေႇဝေႇ၊ 11 ရတ်ႉသျႃး၊ 12 ထႃႇၵီႇၵီႇသထၢၼ်ႇ၊ 13 တိူၵ်ႉမႄႇၼီႇသထၢၼ်ႇ၊ 14 ယူႇၶရဵၼ်း၊ ႁႃႈ ဢုသပႄႇၵီႇသထၢၼ်ႇ။ ၸိူဝ်းၼႆႉၶႃႈဢေႃႈ။ ဝၢႆးသေႁူမ်ႈၵၼ်ယူႇၸိုင်ႈမိူင်းသူဝ်ႇဝႅတ်ႉ လူမ်ႉလူႉၵွၼ်ႇပင်းယဝ်ႉၼၼ်ႉ ၵူၼ်းၼႂ်းလူင်ပွင်ၸိုင်ႈၵဝ်ႇသူဝ်ႇဝႅတ်ႉၼၼ်ႉ ၶဝ်ၵေႃႈၸင်ႇၽၢတ်ႇဢွၵ်ႇမႃးပူၵ်းတင်ႈၸိုင်ႈမိူင်းမႂ်ႇ ဢၼ်သူလႄႈႁဝ်းႁူႉၸၵ်းၵၼ် ၸိုင်ႈမိူင်းရတ်ႉသျႃး ၵၢပ်ႈပၢၼ်ယၢမ်းလဵဝ်ၼႆႉဢေႃႈ။ ယဝ်ႉၵေႃႈ ၸိုင်ႈမိူင်းရတ်ႉသျႃး လႆႈႁပ်ႉလွင်ႈထၢင်ႇႁၢင်ႈ ပဵၼ်တီႈယွမ်းႁပ်ႉၼႂ်းတူင်ႇဝူင်းၸိူဝ်ႉၸၢတ်ႈလုမ်ႈၾႃႉ ဝၢႆးလင်သေ ရတ်ႉသျႃးၽၢတ်ႇဢွၵ်ႇမႃးတီႈသူဝ်ႇဝႅတ်ႉၼၼ်ႉယဝ်ႉ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ။ ၶႅၼ်းတေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းတိတ်းတွမ်ပၼ်သေၵမ်းၶႃႈ။ ယိၼ်းၸူမ်းဢေႃႈ။